ၸွမ်းတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈပုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ သႃႇ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ပဵတ်ႇတေလူႉ ႁူယၢၼ် ၸၢၼ်တေလူႉ တူင်ႇၶွၼ်ႇ ပီႈၼွင်ႉၽၢၼ် 3 ပီ လီၵေႃႈယႃႇၼႅတ်ႈယုမ်ႇ ပိုင်ႈမႆႉၵေႃႈမႆႉႁၵ်း ပိုင်ႈလၵ်းၵေႃႈလၵ်းၵူၼ်ႈ ပွင်လုၵ်ႈပွင်လၢၼ် ၶၢၼ်ၸႂ်တေႃႇထဝ်ႈ ပႂ်ႉၵိၼ်မိူင်းလႆႈယူႇ ပႂ်ႉမူႇၶဝ်ႈၽၵ်းယဵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ပီႈၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆ တႄႇငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမျၢတ်ႈမႃး လႆႈဝႆႈမဵတ်ႉတႃႇ ၸဵမ်မၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တူဝ်မီးၸႂ်ၵေႃႈလႄႈသင် ဢမ်ႇမီးတူဝ်မီးၸႂ်ၵေႃႈလႄႈသင် ၼင်ႇႁိုဝ်တေလႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းပႃးတေႃႇၵၼ် ပၢၼ်ပဵၼ်ၵူၼ်း ယႃႇပေလႆႈၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတဵမ်လီတေႃႇၵၼ် ဝႆႈမဵတ်ႉတႃႇ မဵတ်ႉတႃႇပၼ် ၸဵမ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းသေလႄႈ လႆႈယိၼ်းသဵင်ၸီးၸေႇ ၽိတ်ႈမွၵ်ႇလၢတ်ႈပၼ် တေႇဝတႃႇ သြႃႇသမႃး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈလႆႈႁပ်ႉႁူႉပွင်ႇၸႅင်ႈလႅင်းလီဝႃႈ မိူင်းၵူၼ်း ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 15 ၶမ်ႈ လိူၼ် 10 လပ်း ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၵဵဝ်ႇၸႃႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ် ပိၼ်ႇၸသီႇလ ႁႃႈပႃးၸွမ်းၵၼ်သေလႄႈ ၵမ်ႈမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႇ မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် သၼ်တရႃး မၵ်ႉတရႃး ၽူဝ်ႇတရႃး ၼိပ်ႉပၢၼ်ႇတရႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶၢမ်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း ဢၼုမေႃးတၼႃႇ သႃႇထု ၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈႁဵတ်းႁၢင်ႈသၢင်ႈပွင် သၢင်ႈၵုသူဝ်ႇၽွၼ်းလီ ပႃႇရမီႇ ၼႂ်းပၢၼ်ၵူၼ်းဝႆႉ ထႃႈဢမ်ႇဝႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ ဢၼ်ဝႃႈၼၼ်ႉၵေႃႈ တႄႇၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ၼုင်ႈဢမ်ႇသဵင်ႈ ဝႆႉဢမ်ႇသဵင်ႈ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈလႆႈမဵတ်ႉတႃႇဢေးလူ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်းသေလႄႈ သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ဢၼ်ဝႃႈၼၼ်ႉ ႁူပ်ႉထူပ်းထိုၵ်ႇၺႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မီးၼႃႈႁိူၼ်းတႃယေး မီးၽူဝ်မီးမေး တႄႇၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေးၼႆၵေႃႈ လႆႈႁၵ်ႉၵၼ်ပႅင်းၵၼ် ယူႇမူၼ်ႈယူႇပျေႃႇ လႆႈၵျေႃႇၸၢတ်ႈၼႆႉၸၢတ်ႈၼႃႈ ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးၼၼ်ႉ တဵမ်ထူၼ်ႈၵျေးၸုင်ႇ ၵူႈၸဝ်ႈၵူႈပႃးလႄႈ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ တုတၵႃႇ တီႈလႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ်ၵေႃႈယဝ်ႉ ၵႂႃႇၵၼ်ၵႂႃႇၵျွင်း ပွင်ပႃႇရမီႇ ၵုသူဝ်ႇၽွၼ်းလီ ဝႆႈၽြႃးထပ်ႈထႅင်ႈ ပိၼ်ႇၸသီႇလႁႃႈပႃးၵေႃႈယဝ်ႉ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်သေတႃႉၼႆၵေႃႈ ဢၼုမေႃးတၼႃႇ သႃႇထုၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ ယူႇၼႂ်းလူၵ်ႈလေႃးၵီႇယႃႇ ပဵၼ်ၽွၼ်းလီၽွၼ်းၵျႃႉ ၽူႈလႂ်ၸဝ်ႈလႂ်ပႃးလႂ် ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈ တၵ်းတေလႆႈၺႃး၊ ၽူႈလႂ်မီးတၢင်းၵျိူဝ်းၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉၵေႃႈ လႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၵႃႇထႃႇထုထႅမ်တႄႉတႄႉ ၵႃႇထႃႇထုၵျုၵ်ႉထုမုၼ်းတႄႉတႄႉ သြႃႇသမႃးတႄႉတႄႉ လႆႈပုၵ်ႈၸေႃႇၵူဝ်းၵႂၢႆး ၽႆးၸပ်းတဵၼ်းတႆး ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ လွႆၵဵဝ်ႇဢၼ်ၵဵဝ်ႇ ပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ် 10 လပ်း မိူဝ်ႈၼႆႉ။ မိူဝ်ႈၼႆႉ ယႃႇပေလိုမ်းၶႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆၵဵဝ်ႇ ၵဵဝ်ႇပိူဝ်ႇပႅတ်ႈ လွႆၼႂ်းၵႄႈၼမ်ႉၵေႃႈ သမ်ႉၶႅၼ်းလီ ပၢႆဢမ်ႇပေႃး။ ၶူဝ်းလဵင်းတီႈႁဝ်းၼုင်ႈဢၢပ်ႇၼၼ်ႉၼႃႇ ၸုမ်ႇၼၼ်ႉၼႃႇ ပေႃးပဵၼ်လႆႈၵေႃႈ ဢဝ်ၸုမ်ႇတီႈႁဝ်း ဢဵၼ်ဢၼ်တီႈဢဝ်ၶူဝ်းလဵင်းႁဝ်းပႅတ်ႈၼၼ်ႉၼေႃႈ ဢဝ်ၸုမ်ႇၼၼ်ႉႁဝ်းဢၢပ်ႇယဝ်ႉၼႆၵေႃႈ ဢဝ်ပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီၼႃႇ ၼႂ်းဝၼ်းလိူၼ် 10 လပ်း ၼႂ်းပီၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇ ၵဵဝ်ႇပိူဝ်ႇပႅတ်ႈ တႆႈတဵၼ်းတႆႈဢၢင်ႈ တႆႈဢၢင်ႈတႆႈတဵၼ်း လွႆၵဵဝ်ႇ ၵဵဝ်ႇပိူဝ်ႇပႅတ်ႈ။ ၵူၺ်းၼႃႇဝႃႈ ဢွၼ်တၢင်းတီႈတေတွင်ႉ ႁႂ်ႈတွင်ႉတေဢဝ်ၸိၵ်းႁူဝ်ႁဝ်းလူင်း ႁဝ်းၵေႃႈလွတ်ႈၵႃႇထႃႇ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ဢွၼ်တၢင်း ႁဝ်းလွတ်ႈ ၼမေႃး တသ်သ ၽၶဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ သၢမ်ပၢတ်ႈ ပဝ်ႇလူင်းတင်းသၢမ်ပၢတ်ႈ ယဝ်ႉၵေႃႈမႃးလွတ်ႈ ၵႂၢမ်းတီႈႁဝ်းယွၼ်းၵၼ် ယွၼ်းၶၢမ်ႇ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး သိၼ် 10 သိၼ် ၸႃႉၸိူဝ်းၼႆႉ တီႈဝႃႈ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ ပဝ်ႇလူင်း။ တုတိယမ်ႇပိ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ၵေႃႈပဝ်ႇ၊ တတိယမ်ႇပိ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ၵေႃႈပဝ်ႇလူင်းထႅင်ႈ။ ႁဝ်းၵေႃႈမႃးလွတ်ႈၵႃႇထႃႇ သပ်ႉပတုၵ်ႉၶႃႇ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၶႁႃႇ သပ်ႉပဢုပတ်ႉထဝေႃး ဝိၼသၼ်ႇတု ဢၼ်ႁၢင်ႈတီႈႁဝ်းဢမ်ႇလူဝ်ႇ ဢမ်ႇမီးတၢင်းၼႃႈလူဝ်ႇ ၼႂ်းပၢၼ်ၵူၼ်းႁဝ်း ႁႂ်ႈမၼ်းလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆ ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းလိူၼ် 10 လပ်း ၼႂ်းဝၼ်းမိူဝ်ႈၼႆႉ ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း လႆႈလီၼႃႇၶႃႈ။ မီးၸၢၼ်းႁိူၼ်း ဢၢပ်ႇတီႈၵၢင်ၸၢၼ်းႁိူၼ်း ၵေႃႈသမ်ႉၶႅၼ်းလီၼႃႇ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်လိူၼ် 10 လပ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ပုတ်ႉတႁူး ဝၼ်းပုတ်ႉတီႈ 2 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 လွင်ႈ 15 ၶမ်ႈ လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ။ မိူဝ်ႈၼႆႉပဵၼ်လိူၼ်လပ်း လိူၼ်လပ်းၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ၸဵမ်မၼ်းပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ ၶႂၢၵ်ႈတင်ႈ မၢၵ်ႈမီးၸီးပွႆးယေး ဢဝ်လုၵ်ႈလၢင်းၼၢင်းမေး ဢၢပ်ႇႁဵၼ်းလိၵ်ႈႁဵၼ်းလၢႆး ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ တေပၢႆႈၽုၺ်ႇပိုတ်ႇ ၽုၺ်ႇပၢင်လိၵ်ႈပၢင်တြႃး ၽတ်းၵမ်ႇၽဝႃႇ ဝၢၼ်းပလိၵ်ႈ တီႈႁိူၼ်းတီႈယေး ၸိူဝ်ႉၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈလႄႇၵၼ် ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇ ၵဵဝ်ႇပိူဝ်ႇပႅတ်ႈ ဢဝ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ႁႂ်ႈမၼ်းႁူင်ႁၢႆၽၢတ်ႇယၢၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆး ပၢၼ်ပဵၼ်ၵူၼ်းတႆးႁဝ်း ပိူၼ်ႈလႄႇၵၼ်ၼင်ႇၼႆ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃး ႁူဝ်ပၢၵ်ႇပီ ႁူဝ်ႁဵင်ပီၵၼ်ယဝ်ႉ ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ဢၼ်တရေႇၽေးၶဵၼ် ၵူႈသမ်ႇၵူႈလွင်ႈ မၼ်းတေမႃးမိူဝ်ႈလႂ် မၼ်းၸႂ်လႆႈၶိၼ်းႁဝ်း ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း၊ မၼ်းပဵၼ်ၼင်ႇၼႆၶႃႈ။ ႁဝ်းဢမ်ႇၸႂ်ႈလႆႈဝႃႈ ၵိုင်ႉၵၢင်ႉ လႃႈလီယုမ်ႇယမ် ၼပ်ႉယမ်ၵႂႃႇ၊ ဢမ်ႇၸႂ်ႈလႆႈဝႃႈ လၢတ်ႈလဵင်းလၢတ်ႈလူမ်း လၢတ်ႈလူင် သူပ်းလူင်ၵႂၢမ်းယၢဝ်း ပႅတ်ႈလၢႆလၢႆ ပဵၼ်ဝၼ်းဝၼ်း ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈလႄႈ။ ၸိူဝ်းၸၢမ်းမီးတၢင်းယုမ်ႇယမ် ၵဝ်ဢမ်ႇယုမ်ႇယမ်ႁႅင်းႁေမဵဝ်း ဢမ်ႇၼပ်ႉယမ်ႁေမဵဝ်းဢႃႈ ၸွင်ႇႁၼ်ၶႃႈ။ ဢမ်ႇလႆႈမၢၵ်ႈမီးလီပဵၼ်မိူၼ်ၼင်ႇပိူၼ်ႈ၊ ၵမ်းၵေႃႈလႆႈသုမ်းလုၵ်ႈသုမ်းလၢၼ် ၵမ်းၵေႃႈလႆႈသုမ်းဢၼ်ၼၼ်ႉဢၼ်ၼႆႉ ၵမ်းၵေႃႈႁူပ်ႉထူပ်းၽေးဢၼ်ၼၼ်ႉဢၼ်ၼႆႉယူႇတႃႇသေႇ။ ၼၼ်ႉၵွပ်ႈပိူဝ်ႈသင်လႃႇ၊ ဢမ်ႇယုမ်ႇယမ် ဢမ်ႇၼပ်ႉယမ်လူး ၼႂ်းၶူင်းၵၢင်ၵမ်ႇၽႃႇလေႃးၵ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း။ ပေႃးမေႃၼပ်ႉယမ်ၵူဝ်းၵွႆႇတေႃႇၵၼ်ၵေႃႈ တေမီးတၢင်းၸွႆႈထႅမ်တေႃႇၵၼ်။ ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ မၼ်းတေမႃးမိူဝ်ႈလႂ် မၼ်းၸႂ်ႈလႆႈၶိၼ်းႁဝ်းလူး။ ၼင်ႇတီႈလႆႈႁေႃးယူႇတႃႇသေႇၼႃႇ ၽိတ်ႈမွၵ်ႇလၢတ်ႈပၼ်ယူႇတႃႇသေႇ ႁဝ်းႁူႉၸၵ်းမေႃၵႅတ်ႇၶႄႁႄႉၵင်ႈဝႆႉ ႁဝ်းတၢၼ်ႇလီလႆႈတၢႆသဵင်ႈၵၢမ်ႇသုတ်းမုၼ် မွၵ်ႈလႆႈၸဵပ်း။ တၢၼ်ႇၸဵပ်းၼမ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ႁဝ်းတေဢမ်ႇလႆႈၸဵပ်း၊ ပေႃးႁဝ်းဢမ်ႇလႆႈၸဵပ်း ႁဝ်းၵေႃႈတေဢမ်ႇလႆႈလူႉလႆႈသုမ်းသေလႄႈ ပႅၵ်ႉသမ်ႉဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း ဢူၼ်ႈပိူဝ်ႉသေတႃႉၼႆၵေႃႈ ႁဝ်းၵေႃႈဢမ်ႇလႆႈထိုင်လူႉထိုင်သုမ်း ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆ မွင်ၵေႃႉလူႉသုမ်းယဝ်ႉ ၵေႃႈဢမ်ႇပႆႇပွင်ႇၸႂ်ၵေႃႈမီး၊ မွင်ၵေႃႉလူႉသုမ်းယဝ်ႉ ၸင်ႇၵွႆႈပွင်ႇၸႂ် ၶတ်းၸႂ်ဝိၼ်ႇဝၢႆႇမႃး ၵိလိတ်ႈၵႄႈၶႆမူၼ်ႉမႄးၵေႃႈမီး။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မၼ်းယူႇတီႈဢလၢင်းၵုသူဝ်ႇၵဝ်ႇ ၶွင်ၽႂ်ၶွင်မၼ်း မၼ်းပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ဝၼ်းလိူၼ်လပ်းမိူဝ်ႈၼႆႉ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လွႆးၵဵဝ်ႇဢၼ်ၶဵဝ်ပိူဝ်ႉပႅတ်ႈၵၼ်ၶႃႈ။ ၵူၺ်းၼႃႇဝႃႈ ပွၵ်ႈတႃႇႁူးၶိူဝ်းတႆးႁဝ်းၶႃႈၼၼ်ႉတႄႉ ပိူၼ်ႈလႄႇၵၼ်ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ႇၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူးပွၵ်ႈတႃႇႁူး ဢမ်ႇလီႁဵတ်းလႃးလႃး။ လိူၼ် 10 ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတႃႇႁူးလႄႈသွၵ်ႈၵျႃႉ သွၵ်ႈၵျႃႉလႄႈပွၵ်ႈတႃႇႁူး သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈၶိူဝ်းတႆး လိူၼ် 10 လႄႇၵၼ်ငိူင်ႉဝႄႈ ပွၵ်ႈတႃႇႁူးလႄႈသွၵ်ႈၵျႃႉ မိူဝ်ႈၼႆႉ တႆႈပႅတ်ႈၵၼ် ပဵၼ်ဝၼ်းပႅတ်ႈပႃး ဢီႈသင်တီႈႁဝ်းဢမ်ႇၼႃႇလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ တီႈပဵၼ်လွင်ႈတၢင်းမႃးသၢၼ်ၶတ်း တၢင်းလီတၢင်းမျၢတ်ႈႁဝ်း ၼႂ်းၵမ်ႇၽႃႇလေႃးၵ ၵမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုၵ်ႇၺႃး သၢၼ်တြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးသေတႃႉၼႆၵေႃႈ မီးႁၢင်ႈမႃးသၢၼ်ၶတ်း ႁႄႉၵင်ႈပႅတ်ႈ။ ၼင်ႇႁိုဝ်ႁဝ်းတေႁူပ်ႉထူပ်းတၢင်းလီတၢင်းမျၢတ်ႈ ၵမ်ႇၸတႃႇဝႃႇသၼႃႇႁဝ်း တေလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ်မႅတ်ႉတႃႇ ပၼ်တၢင်းဢီးလူ ပၢၼ်ပဵၼ်ၵူၼ်းၵမ်ႇၸတႃႇဝႃႇသၼႃႇ တေလႆႈႁပ်ႉၶၢမ်ႇတုင်းသုင်းသွင်ႇ ၸႂ်ႉဢဝ်တၢင်းယူႇလီမၢၵ်ႈမီးငိုၼ်းၶမ်းၼၼ်ႉ မိူဝ်ႈၼႆႉ တၢင်းတိမ်ႇလီလွႆးပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈသူးတွင်းထိုင် တႆႈဢဝ်ၶိုၼ်း တဵၼ်းထႅင်ႈၸုမ်းမႂ်ႇ။ ၵူၺ်းၼႃႇ မိူဝ်ႈၼႆႉ တႆႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ယဝ်ႉၵေႃႈ ဢမ်ႇလီၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ၊ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ၊ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းပႃးဢေႃႈ၊ ဢမ်ႇလီတေၸႃႉပူၵ်းႁိူၼ်းမႂ်ႇပႃး၊ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ မၼ်းမူၺ်ႉလွင်ႈႁေႃၶမ်း၊ ဢမ်ႇလီႁဵတ်းမီးပွႆးၼႂ်းႁေႃၶမ်း၊ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်ႈ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃး၊ ဢမ်ႇလီမီးမႃႇသႃႇပၢင်သွမ်းၽင်ၽီၽဝ်ၽီ၊ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ပဵၼ်ဝၼ်းလိူၼ်လပ်း၊ ယဝ်ႉၵေႃႈ ပၢႆဢမ်ႇပေႃးႁူပ်ႉထူပ်းၺႃးဝၼ်းပႅတ်ႈ။ ဢီႈသင်တီႈဢမ်ႇလူဝ်ႇၼၼ်ႉ ဢဝ်ပႅတ်ႈသဵင်ႈသဵင်ႈ၊ ဢၵျၢင်ႉယွၵ်ႇဝႃႈၸႃႉၸိူဝ်းၼႆႉ ႁႂ်ႈဢဝ်ပႅတ်ႈသဵင်ႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ ႁဝ်းၶႃႈတေလႆႈၶီႈလိတ်ႈၵႄႈၶႆမူၼ်ႉမႄး၊ ၽူႈလႂ်ႁဵတ်းလႆႈ ၵျၢမ်ႇမႃးၶတ်းၸႂ် ဝိၼ်ႇဝၢႆႇမႃးႁႃလႆႈ ၵေႃႉၼၼ်ႉၵေႃႈ မိူဝ်းၼႃႈၵေႃႈ ဢယွႆႇဢႃႇယုဢသၢၵ်ႈၵေႃႈ တေယိုၼ်းယၢဝ်းၵႂႃႇၼႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေႁဵတ်းမႃးႁႃလႆႈယဝ်ႉ ႁဝ်းၶႃႈၵေႃႈ တေလႆႈၸႂ်ႉၸၢမ်ႇ တေလႆႈႁပ်ႉၶၢမ်ႇဢဝ်ၽွၼ်းလီ လႆႈၸႂ်ႉလႆႈၸၢမ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီးၶွင်ႁဝ်း။ ၵူၺ်းၼႃႇဝႃႈ မွင်ၵေႃႉ မွင်ၸဝ်ႈမွင်ပႃး မွင်ၸိူဝ်ႉၶိူဝ်း မွင်ၽႃႇသႃႇ ပိူၼ်ႈၵေႃႈဝႃႈ ဢလူဝ်း ၵဝ်ၺၢၼ်ႇလီၼႃႇ ၵဝ်ပိင်ႇၺႃႇၶႅၼ်ႇၼႃႇ ၵဝ်ၵႆႉၼႃႇ ၵဝ်ၶႅၼ်ႇၼႃႇ မိူင်းၶူင်းၵၢင်ၵမ်ႇၽႃႇၼႆႉ ၽႂ်ဢမ်ႇမီးမႃးတူႉတႅၵ်ႇတႅင်ႇၼိူင်းၵဝ်လႆႈ ဢမ်ႇယုမ်ႇယမ်ဢီႈသင်သေမဵဝ်း။ ဢမ်ႇၼၼ်ၵေႃႈ လႆႈယုမ်ႇယမ်ၽိတ်းၵႂႃႇ ၸႃႉၸိူဝ်းၼႆႉ ၵမ်းလိုၼ်းသုတ်း ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈႁဵတ်းမႃးႁႃလႆႈ ၽိတ်းပိူင်ႁိုင်ၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၽိတ်းပိူင်ႁိုင်ၵိူင်း တေႃႇၵူၼ်းလႄႈၵူၼ်းၼင်ႇၵၼ် ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးၼၼ်ႉ ႁဵတ်းႁႂ်ႈမၼ်းၶိုၼ်ႈယႂ်ႇယဝ်ႉ ၶိုၼ်ႈၼင်ႇမၢၵ်ႇမေႃႈထႃႇၼႆႉ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ၶိုၼ်ႈထိုင်ၽႃႉ ၶျႃႉထိုင်ပုၵ်ႉၼႃႇ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆဢႃႉ တီႈလႆႈသပ်းလႅင်းၼႄပၼ်ယူႇတႃႇသေႇ။ ၵမ်းလိုၼ်းသုတ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ ၼမ်လိူင်ႇတၢၼ်ႇလိူဝ်သေတႃႉၼႆၵေႃႈ ဢမ်ႇတၼ်းလႆႈၸႂ်ႉၸၢမ်ႇ ဢမ်ႇတၼ်းလႆႈဢဝ်မႃးပၼ်တၢင်းမူၼ်ႈတၢင်းပျေႃႇ တူဝ်ၸဝ်ႈၵဝ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၵမ်းလိုၼ်းသုတ်းၵေႃႈ လႆႈၵႂႃႇတူၵ်းထွင်ႈတူၵ်းၶွၵ်ႈၵေႃႈမီး။ ၵမ်းလိုၼ်းသုတ်း မွင်ၵေႃႉၵေႃႈ လႆႈၵႂႃႇပဵၼ် ၸပ်းယေႃးၵႃႇၼႃႇ ပဵၼ်တၢင်းၶၢၼ်ၸႂ် တေတၢႆၵေႃႈဢမ်ႇတၢႆ တေလူႉၵေႃႈဢမ်ႇလူႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပဵၼ်တၢင်းတူၵ်းယၢပ်ႇၶၢၼ်ၸႂ်ၼႆလႄႈ ၵူၺ်းၼႃႇဝႃႈ သဵၼ်ႈသၢႆမၢႆတၢင်းႁဝ်းၶႃႈ သၢႆမႁႃႇမဵတ်ႉတႃႇယႂ်ႇလူင် သၢႆၶၢဝ်ပေႃႈၸေးလေးပၢၼ်ၵဝ်ႇၼႆႉ တီႈႁဝ်းတေႁဵတ်းမႃးႁႃလႆႈ ၵမ်ႈၽွင်ႈ ၵၢမ်ႇၸတႃႇဝႃႇသၼႃႇ တေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈ တေလႆႈၸႂ်ႉႁူဝ်ဝူင်း ႁူဝ်လိူၼ် ႁူဝ်ပီၼႄႇ 4-5 ပီၼႄႇ ၵၢမ်ႇၸတႃႇဝႃႇသၼႃႇႁဝ်း ၸင်ႇၵွႆႈပိုတ်ႇၽုၺ်ႇ ႁူပ်ႉထူပ်းထိုၵ်ႇၺႃးသေလႄႈ တၢင်းၵဵဝ်ႇၸႃး တီႈႁဝ်းႁဵတ်းမႃးႁႃလႆႈၼၼ်ႉ ဢမ်ႇမီးၽႂ်လႂ်ၸွမ်း ႁုပ်ႈသိမ်းၶႆႈဢဝ် ႁုပ်ႈသိမ်းပႅတ်ႈၶိုၼ်း ၼႆၶႃႈဢေႃႈ။ ၸေႇတၼႃႇႁဝ်းၶႃႈ ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈလႆႈဝႃႈ ၵူၼ်းၵူႈၵေႃႉၵေႃႉ ႁူဝ်ပၢၵ်ႇ ႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ်မၼ်း ၵၢမ်ႇၸတႃႇတေမႃးမိူၼ်ၵၼ်မူတ်းသဵင်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇႁဝ်းၶႃႈ လႆႈတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ် ၵူႈလိူၼ်လိူၼ်ၼႆႉ လိူၼ်မူၼ်းလိူၼ်လပ်း လိူၼ်သၢမ်ပၢတ်ႈႁႃႈပၢတ်ႈ ငဝ်းလိူၼ်ၵၢင်လိူၼ် ပၢႆလိူၼ် ဢမ်ႇၵၢတ်ႇဢမ်ႇၵျႃႇ တီႈလႆႈပုၵ်ႈၸေႃႇၵူဝ်းၵႆႇတႆႇပၼ် မွင်ၵေႃႉ ၽူႈယႂ်ႇၵူၼ်းလူင် ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ဢူဝ်ႈ မုင်ႈႁၼ်ဝႃႈ လုၵ်ႈလၢင်းလုၵ်ႈလၢၼ်ၵဝ်ၼႆႉၼေႃႈ မၼ်းမီးတၢင်းၶတ်းၸႂ်ၼႃႇၼေႃႈ ပိင်ႇၺႃႇၺၢၼ်ႇမၼ်းၶႅၼ်ႇၼႃႇၼေႃႈ ၼင်ႇႁိုဝ်ပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်ႉလႅၼ်ႇမၼ်း တေမေႃမႃးၸႂ်ႉ ႁဵတ်းႁၢင်ႈသၢင်ႈပွင်ၼႃႈႁိူၼ်းတႃယေး ဢူဝ်ႈ ပိူၼ်ႈၵေႃႈပုၵ်ႈၸေႃႇၵူဝ်းၵႆႇတႆႇပၼ် မီးလုၵ်ႈလၢင်းလုၵ်ႈလၢၼ် ဢူဝ်ႈ မၼ်းတိုဝ်ႉတၼ်းၼႃႇၼေႃႈ ဝႃႈယၢၵ်ႈဝႃႈယၢပ်ႇၼႃႇၼေႃႈ ပိူၼ်ႈၵေႃႈတႆႇပၼ်သေလႄႈ ၼင်ႇႁိုဝ်တၢင်းဝႃႈယၢၵ်ႈဝႃႈယၢပ်ႇၶဝ်ၸႃႉၸိူဝ်းၼၼ်ႉ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တေမဵတ်ႉတႃႇမင်ႇၵလႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်။ ပေႃႈမႄႈပိူၼ်ႈၵေႃႈ ႁၼ်တၢင်းဢယေးယႂ်ႇလွင်ႈၼႆႉ ပိူၼ်ႈၵေႃႈတေလႆႈတႆႇပၼ်။ ဢမ်ႇၼၼ် မီးလုၵ်ႈလၢင်းလုၵ်ႈလၢၼ် ၶီႈယၢၼ်ႈၶီႈၵူဝ်ၼႃႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းၵႂႃႇတီႈလႂ် တႆႈၵေႃႉတႆႈသေ မၢၵ်ႇတႃမိုဝ်းႁႆႈၵွၵ်းႁူဝ်လဵၼ်ႈ ၵမ်းၵေႃႈယိတ်းဢဝ် ၵမ်းၵေႃႈမၢပ်ႇဢဝ်ငိုၼ်းၶမ်းလဵၼ်ႈ ၸႃႉၸိူဝ်းၼႆႉ ၵႂႃႇတၢင်းလႂ်ၵေႃႈ ပေႃးဢမ်ႇလၵ်းလႅမ်လႅတ်းသႅဝ်းမိူၼ်ၼင်ႇပိူၼ်ႈ ပေႃႈမႄႈပိူၼ်ႈၵေႃႈ လႄႉၵၼ်ပုၵ်ႈၸေႃႇၵူဝ်းၵႆႇတႆႇပၼ်သေလႄႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ၼၼ်ႉ တေမေႃမီးပိင်ႇၺႃႇၺၢၼ်ႇ မီးတၢင်းၶတ်းၸႂ် မီးတၢင်းလူင်ႉလႅၼ်ႇ တေၶႅၼ်ႇယူႇလႆႈ ၼႂ်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၶိူဝ်းတႆးႁဝ်း ပိူၼ်ႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပၢၵ်ႇပီ ႁူဝ်ႁဵင်ပီမႃးယဝ်ႉ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၢင်ၵေႃႉၵေႃႈ လႆႈၽူဝ်လႆႈမေးမႃးယဝ်ႉ ၺႃးၽူဝ်တီႈဢမ်ႇလီ ၺႃးမေးတီႈဢမ်ႇလီၼႄႇ ၸႃႉၸိူဝ်းၼႆႉ။ မၢင်ၵေႃႉ ၺႃးသႂ်ႇၽူဝ်ၶီႈယၢၼ် ႁဵတ်းႁၢင်ႈသၢင်ႈပွင် ႁႅင်ႁႄမဵဝ်း ၵိၼ်ဝူၺ်ႇၸၢႆႇဝူၺ်ႇ ၶဝ်ႈသႅင် သုရႃႇ ပီႇယႃႇ ၼမ်ႉမဝ်း ၶဝ်ႈပၢင်တေႃႇပၢင်လွင်း ဢမ်ႇလူလွမ်လုမ်းလႃး ႁိူၼ်းယေးၼႃး ႁိူၼ်းတႃယေး ဢမ်ႇတူဝ်းတွၼ်းမိူၼ်ၼင်ႇပိူၼ်ႈ ပိူၼ်ႈၵေႃႈ ပုၵ်ႈၸေႃႇၵူဝ်းၵႂၢႆႇ တႆႇပၼ်လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ။ မၢင်ၵေႃႉၵေႃႈ ၵႂႃႇႁူပ်ႉထူပ်းထိုၵ်ႇၺႃး ၵႂႃႇၶိုၼ်ႈပႂ်ႉပိူၼ်ႈ ပဵၼ်ၵူၼ်းၶီႈၶၢၼ်ႉၵေႃႈမီး၊ ႁိူၼ်းယေး ပေႃးဢမ်ႇပတ်ႉဢမ်ႇၽဵဝ်ႈ ၶူဝ်းလဵင်း ပေႃးဢမ်ႇသၵ်းဢမ်ႇလွႆး ၵိၼ်ဝူၺ်ႇၸၢႆႇဝူၺ်ႇ ၶဝ်ႈပၢင်တေႃႇပၢင်လွင်း ၵပ်းလၵ်ႉလဵၼ်ႈၸူႉ ၼင်ႇၼၼ်ၼင်ႇၼႆဝႃႈ ၼၼ်ႉလူး ၸႃႉၸိူဝ်းၼႆႉ မၼ်းတေဢမ်ႇပဵၼ်ပုၼ်ႈၽွၼ်းလီ ၽွင်းယၢမ်းမိူဝ်ႈပၢၼ်ပဵၼ်ၵူၼ်းႁဝ်းၼႆလႄႈ ၶိူဝ်းတႆးႁဝ်း ပိူၼ်ႈၵေႃႈလႄႉၵၼ် ပႃးဢဝ်ၽူဝ်ဢဝ်မေး ၼင်ႇႁိုဝ်ၽူဝ်မေး ယိင်းလႄႈၸၢႆး ၸၢႆးလႄႈယိင်း တေမေႃႁၵ်ႉပႅင်း မဵတ်ႉတႃႇဢီးလူတေႃႇၵၼ်ၼႄႇ။ ပေႃႈမႄႈတေမီးတၢင်းမဵတ်ႉတႃႇဢီးလူ တေႃႇလုၵ်ႈတေႃႇလၢင်းၼႄႇ ဢမ်ႇပွႆႇႁႂ်ႈလုၵ်ႈလၢင်း ပႅတ်ႈဝၢၵ်ႇပႅတ်ႈဝိူဝ်ၼႄႇ။ ၼၼ်ႉလူး ၶိူဝ်းတႆးႁဝ်း ထိုင်လႄႉၵၼ် ၼပ်ႉယမ်တွင်းထၢမ်တိူင်ႇပၢင်ႇ တေႃႇၽူႈမီးပိင်ႇၺႃႇၺၢၼ်ႇ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး ၼိူဝ်ၵၢၼ်ၼိူဝ်ၵျွင်း ၼၼ်ႉၶႃႈယဝ်ႉ။ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၼင်ႇၼႆၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ။ ၸိူဝ်းၸႃႉပိူၼ်ႈလႆႈယူႇၼႂ်းမူႇမုၵ်ႉၸုမ်း ယူႇၸွမ်းလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဢမ်ႇၵိၼ်ဢၢပ်ႈႁၢၼ်ႉၸႂ်လွင်ႈလႂ် လၢၵ်ႈၼၢၵ်ႈမႃးဝႃႈ ငႃႈသႂ်ႇၵၼ်ဝႃႈ မႂ်းဢမ်ႇပၼ်ၵဝ်လႄႈ ၵဝ်တေႁႂ်ႈမႂ်းၵမ်းလဵဝ်ဢႃႈ။ ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တီႈမၼ်းၵိုၵ်းလူၺ်ႈၵဵဝ်ႇလူၺ်ႈသႃႇသၼႃႇၶိူဝ်းတႆးႁဝ်း မၼ်းၵိုၵ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ မၼ်းတေႁဵတ်းႁႂ်ႈ ဢၵျၢင်ႉလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၼႆႉ ယူႇၸွမ်းၵၼ်မူၼ်ႈမူၼ်ႈပျေႃႇပျေႃႇ ပဵၼ်ၼင်ႇၼႆဢေႃႈ။ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႇ ဢမ်ႇၸႂ်ႈဝႃႈ မိူဝ်ႈၼႆႉမိူဝ်ႈၽုၵ်ႈၼေႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပၢၼ်ႁဝ်းပၢၼ်လုၵ်ႈပၢၼ်လၢၼ် မိူဝ်းၼႃႈထႅင်ႈၼၼ်ႉၶႃႈယဝ်ႉၼေႃႈ။ ပၼ်ပေႃးၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇၼႆႉ လိူၼ်ၸဵင် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၵဵဝ်ႇလူၺ်ႈၵၢၼ်သႃႇသၼႃႇ မီးလွင်ႈဢီႈသင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 တေႃႇပေႃးထိုင်လိူၼ် 12 ၼႆႉ ႁဝ်းၶႃႈမီးၵိုၵ်းလူၺ်ႈၵဵဝ်ႇလူၺ်ႈၵၼ်ယူႇတႃႇသေႇ။ မိူၼ်ၼင်ႇမိူဝ်ႈလဵဝ်ၼႆႉ မိူဝ်ႈၽုၵ်ႈၵေႃႈ တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 11 ပီႈၼွင်ႉတႆးယဝ်ႉ။ ပေႃးလိူၼ် 11 ၶိုၼ်ႈမႃး တေႃႇပေႃးထိုင်လိူၼ် 11 လပ်းၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တေမီးပွႆးၽြႃးလူင်းမိူင်း ပွႆးႁူင်းၾႆးမိၼ် ပွႆးၵၼ်ႇတေႃး ပွႆးၶဝ်ႈမုၼ်းၸွၵ်း ပေႃးတႆႈတဵၼ်းဢွၵ်ႇဝႃႇ တႆႈတဵၼ်းႁဵင်ၵၼ် တႆႈၾႆးဢွၵ်ႇဝႃႇ ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ပေႃႈမႄႈလုၵ်ႈ ယႃႇတိၵႃႇၵၼ် ၽၢတ်ႇဝၢၼ်ႈယၢၼ်မိူင်း ယူႇၵေႃႉဝၢၼ်ႈၵေႃႉမိူင်း ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇလႅၼ် ၼင်ႇႁိုဝ်တေလႆႈပဵၼ်ပွၵ်ႈမႃးႁႃၵၼ် မႃးႁႃမႃးၸႂ်းၵၼ် မႃးၸူႉတုမ်ပွင်လေႃး သၢင်ႈၵုသူဝ်ႇၽွၼ်းလီၸွမ်းၵၼ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ မွင်တီႈမွင်တၢင်းၼၼ်ႉ ဢမ်ႇပွင်ႇၸႂ်ၼႆလႄႈ ႁဵတ်းႁႂ်ႈမႃးသေႇၼေႇယႃႉတဝ်ႈၵဝ်း တေႃႇၽိင်ႈထုင်းတၢင်းႁၢင်ႈလီ ၶွင်ပူႇႁဝ်းၼၢႆးႁဝ်း ၸိူဝ်ႉၶိူဝ်းတႆးႁဝ်း ႁဵတ်းဢီႈသင်ပွႆးလၢမ်း ၼႃႇ ၸွင်ႇႁၼ်ၶႃႈ။ တၢၼ်ႇလီဢဝ်ငိုၼ်းမႃးပၼ်ၵဝ်ၼၼ်ႉ ၵဝ်တေၵႂႃႇသိုဝ်ႉလၢၵ်ႈၼၢၵ်ႈ ၸွင်ႇႁၼ်ၶႃႈ။ မီးမႃးယဝ်ႉႁိုဝ် ပီႈၼွင်ႉႁဝ်းၶႃႈ။ ၼႆႉဢမ်ႇလႆႈဝႃႈႁင်းၽႂ်လႂ် တူၺ်းဢဝ်ၶႃႈ။ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တီႈႁဝ်းႁဵတ်းမႃးႁႃလႆႈ ႁဝ်းယူႇၼႂ်းလူၵ်ႈလေႃးၵီႇယႃႉ ဢၼ်လႂ်လီလီ ဢၼ်လႂ်လီ ဢၼ်လႂ်ၵျႃႉ လူဝ်ႇဝိၼ်ႇဝၢႆႇ မီးတၢင်းၶတ်းၸႂ် ႁဝ်းဢမ်ႇလႆႈငိတ်ႈဢဝ်ၶွင်ၽႂ်လႂ် ဢမ်ႇလႆႈမၢပ်ႇမႂ်ႇဢဝ်ၶွင်ၽႂ်လႂ်မႃး။ တႃႇဝုၼ်ႇပုၼ်ႈၽွၼ်း ႁဝ်းတေမႃးလဵင်ႉတွင်ႉ လဵင်ႉၽူဝ် လဵင်ႉမေး လဵင်ႉၼႃႈႁိူၼ်းတႃယေး ႁဝ်းတေသၢင်ႈပႃႇရမီႇၵုသူဝ်ႇၽွၼ်းလီတူဝ်ႁဝ်း ႁဝ်းဢမ်ႇၸႂ်ႈလႆႈဝႃႈ ႁဵတ်းမႃးတႃႇတေလႆႈဢဝ်ပၼ်ၽႂ်လၢႆ။ ၸွင်ႇမၼ်းၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်လူႇၵၢၼ်လွင်း ၵၢၼ်ပွင်ၵၢၼ်လီ ၵွင်မူးၵုသူဝ်ႇ ၶဝ်ႈဝႃႇဢွၵ်ႇဝႃႇ ဝၼ်းသိၼ်ဝၼ်းၽြႃး တႃႇႁဝ်းတေၵျိူဝ်းၸႃး ႁဝ်းႁဵတ်းႁဝ်းၵေႃႈလႆႈလူး။ ႁဝ်းႁူႉၸၵ်းၸွမ်းၶႆႈဢဝ်တၢင်းယူႇလီမၢၵ်ႈမီး ႁဝ်းၵေႃႈတၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၼႂ်းပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီၸႃႉၸိူဝ်းၼႆႉ ဢမ်ႇမီးၽႂ်ငိူဝ်ႈ ဢမ်ႇမီးၽႂ်လၵ်းလႅမ် ပီႈၼွင်ႉႁဝ်းၶႃႈ လၢတ်ႈဝႆႉသိုဝ်ႈသိုဝ်ႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းယူႇတီႈဢလၢင်းၵုသူဝ်ႇၵဝ်ႇၽႂ်မၼ်း။ ၵွပ်ႈပိူဝ်ႈဝႃႈ မၢင်ၵေႃႉၼႆႉ ဢမ်ႇမီးတၢင်းယုမ်ႇယမ်သင်သေဢိတ်း ၵူၺ်းၼႃႇ ပေႃးႁၼ်ပိူၼ်ႈၶိုၼ်ႈယႂ်ႇမႃး ၵေႃႈလီၶွႆပိူၼ်ႈယူႇၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ႁဵတ်းၶႃႈၼႃႇ ၵၢၼ်လီၵေႃႈ မူႇၵုသူဝ်ႇၼႂ်းပၢၼ်ၵူၼ်း ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေလႆႈၺႃး ၽႂ်လႂ်ၵျိူဝ်းၸႃး ၵေႃႉၼၼ်ႉၵေႃႈတေလႆႈဢွင်ႇ ၽႂ်လႂ်ႁူပ်ႉထူပ်းတၢင်းႁိူင်းပိူင်းသႂ်ၵေႃႈ ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ဢေႃးဝႃႇတတြႃး တေၽွင်ႈထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်း တေလႆႈၵီႇလိတ်ႉၶႄၶႆမူၼ်ႉမႄး ၼႂ်းပၢၼ်ပဵၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းယုမ်ႇယမ်ၼပ်ႉယမ် တၢင်းသတ်ႉထႃး ၵိုၵ်းၵၼ်ၵႂႃႇၼႂ်းလေႃးၵ တေၵိုၵ်းၵၼ်ၵႂႃႇထႅင်ႈ လၢႆပၢၵ်ႇလၢႆႁဵင်ပီမိူင်းၵူၼ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၵေႃႈ တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 11 ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉၵေႃႈ ပဵၼ်ဝၼ်းသုတ်းသဵင်ႈၶွင်လိူၼ် 10 ပီႈၼွင်ႉတႆးယဝ်ႉ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးၼႂ်းဝၼ်းမိူဝ်ႈၼႆႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ၸူမ်းသိူဝ်းၸွမ်းၸိူဝ်းၸႃႉလႆႈ တိူဝ်ႉထီႇ မီးၸူၵ်ႈမီးလၢပ်ႈ လႆႈၸူၵ်ႈလႆႈလၢပ်ႈၵၼ် လႆႈတၢင်းမၢၵ်ႈတၢင်းမီးၵၼ် ႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီး မဝ်ႇၵႃႈတၢင်းၵဵဝ်ႇၸႃး လွင်ႈၼႃႈၵၢၼ် လွင်ႈၼႃႈႁိူၼ်း ႁူပ်ႉထူပ်းပေႃႈလဵင်ႉမႄႈလဵင်ႉ တီႈလီလီ ၼႃႈႁိူၼ်းတႃယေး တီႈလီလီၵၼ်ၼႆလႄႈ ၸိူဝ်းၸႃႉမီးၸူၵ်ႈမီးလၢပ်ႈၵၼ်ၶႃႈ။ တၢင်းၼႆႉလႆႈႁူဝ်ႁဵင်ဢေႃႈ ပေႃႈၸေးလေး၊ တၢင်းၼႆႉလႆႈႁူဝ်သွင်းဢေႃႈ၊ တၢင်းၼႆႉလႆႈႁူဝ်သႅၼ်ဢေႃႈ ပေႃႈၸေးလေး။ ပဵၼ်ဢၼ်ၸူမ်းသိူဝ်းၸွမ်းၼႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တွင်ႈထၢမ်တေတေႃႇ ငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ပေႃးတေဢဵၼ်းဢၢၼ်း တေပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းၸၼေႇ ဝၼ်းသဝ် တီႈ 5 ၼႆႉၶႃႈ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတေတေႃႇ ဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉသႅင်သိုဝ်ႉၶမ်းၵၼ်ဝႆႉ။ ၵၢၼ်သိုဝ်ႉၶမ်းသတိၼႃႇ ၼင်ႇလႆႈလၢတ်ႈယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉတီႈသႅင် ႁႂ်ႈပိူၼ်ႈဢႃႇမၶၢမ်ႇပၼ် ဝႃႈပဵၼ်ၶွင်တႄႉ ဢမ်ႇၸႂ်ႈၶွင်တူႉၼေႃႈ။ မွင်တီႈၺႃးလဵၵ်းၺႃးၸိုၼ်း ဢဝ်မႃးၸုပ်ႈၶမ်းၶၢႆပၼ်ႁဝ်း ၸႃႉၸိူဝ်းၼႆႉ မီးတၢင်းၽၢင်ႉသတိပႃး ၵႃႈၶၼ်တၢၼ်ႇၽူဝ်းမၼ်း။ မွင်ပွၵ်ႈပိူၼ်ႈၶၢႆပၼ်ပဵၼ်ႁူဝ်သွင်း ပဵၼ်သီႇႁႃႈသွင်း တေႃႇၼိုင်ႈၵျၢပ်ႈ ႁူဝ် ဢၼ်ၼႆႉမႃးၶၢႆ ႁဝ်းၶၢႆသွင်းလဵဝ် ၶၢႆသွင်သွင်း ၶၢႆ 5000 ၸိူဝ်းၼႆႉ မၼ်းဢမ်ႇၸႂ်ႈဢေႃႈဝႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သတိပႃး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၸူမ်းသိူဝ်းၸွမ်း တၢင်းၵဵင်းမႆႇ တၢင်းမိူင်းၽၢင် တၢင်းၵဵင်းလၢဝ် တၢင်းမႄႈဢၢႆႈ တႃႈတွၼ်ႈ ပီႈၼွင်ႉတၢင်းဝဵင်းႁႅင်းပဵင်းလူင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၢင်မၢၵ်ႇၽႃႉ တၢင်းမိူင်းပၢႆး ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းလမ်းပုၼ်းလမ်းပၢင် ပီႈၼွင်ႉတၢင်းမႄႈသၢႆၶႃႈ။ လႆႈဢလၢင်းဢေႃႈ ပေႃႈၸေးလေး ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ ပီႈၼွင်ႉသၢမ်ၸဵင်ႇၶမ်းပႃး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၵွၵ်ႇ ပီႈၼွင်ႉဝဵင်းပႃႇပဝ်ႇပႃး ၸူမ်းသိူဝ်းၸွမ်းၶႃႈ ၼမ်ၼမ်ဢေႇဢေႇၼေႃႈ။ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၵေႃႈ လဵင်ႉလႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 3 သွၵ်ႉၵျႃႇ ဝၼ်းသုၵ်းတီႈ 4 ၸၼေႇ ဝၼ်းသဝ်တီႈ 5 ၼႂ်းသၢမ်လုၵ်ႈဝၼ်းၼႆႉ လႆႈလီၼႃႇၶႃႈ။ လိူၼ် 11 မႂ်ႇၶိုၼ်ႈ 1 ၶမ်ႈ 2 ၶမ်ႈလႄႈ 3 ၶမ်ႈ၊ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၸၼေႇ ဝၼ်းသဝ်တီႈ 5 ပဵၼ်ဝၼ်းႁူဝ်ၶဝ်ႈပႃး ဝၼ်းၼၼ်ႉပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ယွၼ်းပၼ်ႁႅင်းၸႂ် တေႃႇၸိူဝ်းၸႃႉႁူပ်ႉထူပ်းၽေး ၼမ်ႉလုပ်ႇၼမ်ႉၼွင်ၵၼ် ပီႈၼွင်ႉႁဝ်းၶႃႈ ၼင်ႇတီႈပၼ်တၢင်းၽၢင်ႉသတိမဵတ်ႉတႃႇ ၵူႈမိူဝ်ႈၵူႈဝၼ်းၼၼ်ႉၶႃႈယဝ်ႉ။ လွင်ႈၶူဝ်းလဵင်း ယႃႇပေၼႅတ်ႈဢဝ်လူင်းတီႈတႅမ်ႈၼေႃႈ တီႈႁဝ်းၶႃႈလႆႈတေႃႉၶိုၼ်ႈဝႆႉတီႈသုင်ၼၼ်ႉၼႃႇၶႃႈ။ ဝၢႆးလိူၼ် 12 မူၼ်း ၸင်ႇၵွႆႈတေႃႉလူင်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၽူၼ်ၸႃႉၸိူဝ်းၼႆႉ ပုၼ်ႉဢႃႉ မိူဝ်ႈလႂ်ပႆႇထိုင်လိူၼ် 12 မူၼ်း မၼ်းတေဢမ်ႇပႆႇသဵင်ႈ မၼ်းတေဢမ်ႇပႆႇၶဵဝ်ႈပႆႇယွမ်း ပီႈၼွင်ႉႁဝ်းၶႃႈ။ ပႂ်ႉႁႂ်ႈမၼ်းပူၼ်ႉလိူၼ် 12 မူၼ်းၵႂႃႇၵွၼ်ႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸင်ႇၵွႆႈတေႃႉလူင်း။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လွင်ႈၽုၵ်ႇလွင်ႈသွမ်ႈ ပီတေမႃးၼႆႉ တေႁႅင်းၼႃႇ တေမႆႈၼႃႇ ၵွပ်ႈပိူဝ်ႈၼမ်ႉမၼ်းမႃးၼမ်ၼႃႇယဝ်ႉ ၼႂ်းဝႃႇပီၼႆႉ ပဵၼ်ၼင်ႇၼႆၶႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇႁူႉဝႆႉ ပီႈၼွင်ႉႁဝ်းၶႃႈ။ ပေႃးႁဝ်းႁူႉဝႆႉဢွၼ်တၢင်း ႁဝ်းလူင်းဢလၢင်းလွင်ႈလႂ် ႁဝ်းတေဢမ်ႇလႆႈတူၵ်းယၢပ်ႇတူၵ်းၵိၼ်းၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇသၢင်ႈၸႂ် လႆႈၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပေႃးပဵၼ်တီႈၵျွင်း ၵႂႃႇပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင်ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ် ၶဝ်ႈၵႂႃႇယူႇတၵ်း လုၵ်ႉတၢင်းၼႂ်းသုတ်းၶႃႈ တီႈဝဵင်းၵုမ်ၵၢမ်ၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇၶွင်တႄႉတႄႉ တီႈၼၼ်ႈတီႈလဵဝ်ၵူၺ်းၶႃႈ။ လမ်းပုၼ်း ၸႄႈတွၼ်ႈလမ်းပုၼ်း တၢင်းလမ်းပုၼ်း ဢမ်ႇဝႃႈမီးဢိူင်ႇမီးတူင်ႇဝဵင်း လၢႆတူင်ႇဝဵင်း တၢၼ်ႇလႂ်သေတႃႉၼႆၵေႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ် ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်းၶႃႈ မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉတၢင်းၸွမ်တွင်းၶႃႈ တၢင်းလွႆတဝ်ႉ ၸႃႉၸိူဝ်းၼႆႉ တေၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၼႂ်းဝဵင်းမႄႈၸႅမ်ႇလႆႈ တီႈသႅင်ႇၼွင်ၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းသႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ယူႇၼႂ်းၵႄႈၵၢင်ၼၼ်ႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်း မႄႈတႅင် ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 လႆႈၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ၵႃႉဢွင်ႇၶၢႆမၢၼ်ႇၵေႃႈယဝ်ႉ ၼႃႈၵၢၼ်ၶိုၼ်ႈယႂ်ႇတူဝ်ႈတွၼ်းၵေႃႈယဝ်ႉ ၸိူဝ်းၸႃႉလႆႈလွတ်ႈၽေးလွတ်ႈလၢၼ်ႇၵေႃႈယဝ်ႉ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၼႂ်းဝႃႉၵေႃႈ ငိူင်ႉဝႄႈ ယႃႇပေလဵင်ႉၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈၼေႃႈ။ လဵင်ႉဢေႃႇၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽီႁေႃၽီႁိူၼ်း ၸဝ်ႈတီႈၸဝ်ႈတၢင်း တီႈပိူၼ်ႈလူလွမ်လုမ်းလႃး ၵႅတ်ႇၶႄလႅၼ်လိၼ်ႁိူၼ်းႁဝ်း တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈႁိူၼ်းပေႃႈလဵင်ႉတွင်ႇ ယူႇတီႈဝၢၼ်ႈၵျေႃႇလႄး။ ဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၶႃႈ။ မိူဝ်ႈၼႆႉ တႆႈပႅတ်ႈဢဝ် ပေႃးတေလႆႈ မိူဝ်ႈၽုၵ်ႈ တေတႆႈဢဝ်ၶႃႈဢေႃႈ။ ၸႂ်ႈယဝ်ႉၶႃႈၼေႃႈ။ မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႇပႃး မိူဝ်ႈၽုၵ်ႈၼၼ်ႉ တဵၼ်းၸုမ်ႇလဵဝ် တေပွင်လေႃးၵၼ်လႆႈ တႅမ်ႈၸိုဝ်ႈၽူဝ်ၸိုဝ်ႈမေးလုၵ်ႈလၢင်း တႅမ်ႈၼႂ်းလႅမ်ႈတဵၼ်းတင်းသွင်လႅမ်ႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇၼႃႈတပ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မီးႁႂ်ႈပုၵ်ႉၸေႃႇၵူဝ်းၵႂႆႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းၵဵင်းလၢဝ် ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႃးၵေႃႈတေၶႄယဝ်ႉမူတ်းယဝ်ႉဝႃႈ ပၢတ်ႈၼႆႉလႆႈၼမ်ဢိတ်း ပေႃးၸေးလေး ပီႈၼွင်ႉတၢင်းမိူင်းငၢႆး ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၵဵင်းလၢဝ်ဢႃႈ ပေႃးၸေးလေး လုၵ်ႈယိင်းလုၵ်ႈၸၢႆးႁဝ်းၶဝ် ၶတ်းၸႂ်ႁဵၼ်းလိၵ်ႈၶႃႈ တေသိုဝ်ႉမေႃႇတေႃႇသၢင်ႇၶႄႇပၼ်ယဝ်ႉၶႃႈ။ ဢမ်ႇလႆႈၸိူဝ်းႁေပျႃး သိုဝ်ႉလႆႈၶႃႈ ၼႂ်း 3 ဝၼ်းၼႆႉၼေႃႈ။ ၵျႃႇသပတေး ဝၼ်းၽတ်းတီႈ 3၊ သွၵ်ႉၵျႃႇ ဝၼ်းသုၵ်းတီႈ 4၊ ၸၼေႇ ဝၼ်းသဝ်တီႈ 5၊ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ သၢမ်လုၵ်ႈ 3 ဝၼ်းၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တီႈငဝ်ႈၶဝ်ႈယဵပ်ႇယၢင်ႈ ၼႂ်းလိူၼ် 11 မႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃးတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိုၼ်ႈၸႅင်ႈၸေးသုတ်း မႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ မိူဝ်းပုၵ်ႉၸေႃႇတီႈၼၼ်ႈ ၼွင်ႉႁွမ်ၵေႃႈယူႇတီႈၼၼ်ႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူးၵေႃႈ မိူဝ်းတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး။ ၼႂ်းဝဵင်းဝဵင်းႁႅင်ၵေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၽၢၵ်ႇတွၼ်ႈထိုင် ၸိူဝ်းၸႃႉတေသိုဝ်ႉလူတ်ႉလႃးၵႃး ၶီႇထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ၸိူင်ႉၼင်ႇႁဝ်းၶႃႈ ပိုတ်ႇၵိူတ်ႇပဵၼ်ၵူၼ်းဝၼ်းပွၵ်ႉတဝ်ႇႁူးၼႆၵေႃႈ ပွၵ်ႉတဝ်ႇႁူးတေလႆႈၽႄပဵၼ်သွင်ၶိင်ႇ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၺႃးဝၼ်းပွၵ်ႉတဝ်ႇႁူး ပိူၼ်ႈႁွင်ႉဝႃႈ ပွၵ်ႉတဝ်ႇႁူးၵၢင်ၶိုၼ်း၊ ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူး။ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းသီၶမ်း ၼင်ႇႁိုဝ် ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႉၵၼ်သုင်းသွင်ႇၸႂ်ႉ သီလႅင် သီၼမ်ႉတၢၼ်ႇ ၼမ်ႉသၵျႃး။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ သီၼမ်ႉတၢၼ်ႇ ၼမ်ႉသၵျႃး။ မဵတ်ႉတႃႇတြႃး တေယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ။ ပွၵ်ႉတဝ်ႇႁူးၵၢင်ၶိုၼ်း ယႃႇႁူး။ ပွၵ်ႉတဝ်ႇႁူးၵၢင်ဝၼ်း ၵိူတ်ႇဝၼ်းပွၵ်ႉတဝ်ႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ လႄႉၵၼ်ငိူင်ႉဝႄႈ သီၶွင်ႇလႄႈ ပိူၵ်ႇမၢၵ်ႇၸွၵ်း။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ ၼမ်ႉတၢၼ်ႇ ၼမ်ႉသၵျႃး။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ။ ပွၵ်ႉတဝ်ႇႁူးၵၢင်ဝၼ်း လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ။ မဵတ်ႉတႃႇတြႃး ယူႇလူၺ်ႈၵၼ် သုင်းသွင်ႇၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ။ ပွၵ်ႉတဝ်ႇႁူးၵၢင်ဝၼ်း ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵူၼ်းပွၵ်ႈတွင်ႈႁူးၵၢင်ၶိုၼ်းယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈပိူၼ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်ၶႃႈ။ ယဝ်ႉၵေႃႈ ဢမ်ႇလႄႇၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတွင်ႈႁူးၵၢင်ဝၼ်း။ ပွၵ်ႈတွင်ႈႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈၺႃး ဝၼ်းတၼင်းလႃႇ ဝၼ်းၸၼ်။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတွင်ႈႁူးၵၢင်ၶိုၼ်း ၵၢင်ဝၼ်းလႄႈၵၢင်ၶိုၼ်း ၶိုၼ်းလႆႈပဵၼ်ယၢၼ်သူႇၵၼ် ၵူၼ်းပွၵ်ႈတွင်ႈႁူး ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ။ လႆႈၶႃႈ တေၶၢႆႉတီႈယူႇတီႈၵိၼ် လႆႈဝၼ်းလႂ်ဢေႃႈ။ ၵမ်းတေမႃးသိုပ်ႇၽတ်းႁေႃးသပ်းလႅင်းၼႄပၼ်ထႅင်ႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး လိူၼ် 10 လပ်းၼႆလႄႈ ႁဝ်းၶႃႈလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇဝၼ်းၵဵဝ်ႇပိူဝ်ႇပႅတ်ႈၵၼ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ တေၽုၺ်ႇပၼ် ၼႂ်းပလိၵ်ႈလူင်တင်း 11 သုၵ်း ဢဝ်သုၵ်းတီႈၼိုင်ႈ မင်ႇၵလႃႇသုၵ်းၼႆႉ ပိုတ်ႇၽုၺ်ႇပၼ် ႁႂ်ႈသုၵ်ႉႁႂ်ႈသီ ၵႃႇယ ဝၸီႇ မၼေႃးၵမ်ႇ ၵမ်ႇ ၸတ ဝႃႇသၼႃႇ တူဝ်ၽႂ်ၸႂ်မၼ်း တီႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ လွႆၵဵဝ်ႇဝၼ်းၵဵဝ်ႇပိူဝ်ႇပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း လွႆပႅတ်ႈဝၼ်းမိူဝ်ႈၼႆႉ တႄႇဢဝ်ဝၼ်းမိူဝ်ႈၽုၵ်ႈၵႂႃႇ ၵႃႇယတူဝ်ၶိင်း တင်းယိင်းလႄႈၸၢႆး ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ၶေႃး ဢေႃးဝႃႇတတြႃးလႄႈ သြႃႇသမႃး ၵုင်ႇၵုၼ်းမုၼ်ငဝ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၵမ်ႇၸတ ဝႃႇသၼႃႇ ႁႂ်ႈႁိူင်းပိူင်းသႂ် ၶမ်းၼႂ် သဵၼ်ႈတၢင်းသၢႆတၢင်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁူပ်ႉထူပ်းတၢင်း ႁႂ်ႈႁိူင်းပိူင်းသႂ်သေလႄႈ မိူဝ်ႈလႂ်သေတႃႉၼႆၵေႃႈ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး လႆႈႁၵ်ႉၵၼ်ပႅင်းၵၼ် တေႃႇၸူဝ်ႈတေႃႇပၢၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယမင်ႇၵလံ တွႃႇတသ ဢိသိင်ႇ တယိင်ႇသု သ တေႇဝၵႃႇ သုတ်ႉထႃႇၼင်ႇ ၼ ထိၵတ်ႉသၼ်ႇတိ ဢတ်ႉထတိသင်ႇသ မင်ႇၵလံ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼင်ႇ သပ်ႉပလေႃးၵႁိတတ်ႉထႃႇယ မင်ႇၵလင်ႇ တင်ႇ ပၼႃႇမႁေ။ ဢေႇဝမေႇ သုတင်ႇ ဢေႇၵင်ႇ သမယင်ႇ ၽၵဝႃႇ သႃႇဝတ်ႉတိယင်ႇ ဝိႁရတိ ၸေႇတဝၼေ ဢၼႃႇထပိၼ်ႇတိၵသ ဢႃႇရမေႇ ဢထၵေႃး ၺတရႃႇ တေႇဝတႃႇ ဢၽိၵတႃႇယ ရတိယ ဢၽိၵၼ်ႇထဝၼ ၸေႇဝရၵ်ႉၵပင်ႇ ၸေႇတဝၼင်ႇ ဢေႃးပႃႇသိတွႃႇ ယေႇၼ ၽၵဝႃႇ တေႇၼုပသင်ႇၵမိ ဢုပသင်ႇၵမိတွႃႇ ၽၵဝၼ်ႇတင်ႇ ဢၽိဝႃႇတေတွႃႇ ဢေႇၵမၼ်ႇတင်ႇ ဢထႃႇသိ။ ဢေႇၵမၼ်ႇတင်ႇ တိထၵေႃး သ တေႇဝတႃႇ ၽၵဝၼ်ႇတင်ႇ ၵတႃႇယ ဢသပႃႇသိ။ ပႁု တေႇဝႃႇ မၼုသ်ႉသသ မင်ႇၵလႃႇၼိ ဢသိင်ႇတယုင်ႇ ဢၵင်ႇၵမႃႇၼႃႇ သုတ်ႉထႃႇၼင်ႇ ပျူႁိ မင်ႇၵလမုတ်ႉတမင်ႇ။ ဢသေႇဝၼႃႇ သ ပႃႇလႃႇၼင်ႇ ပၼိတႃႇၼၼ်ႇ သ သေႇဝၼႃႇ ပူႇၸႃႇ သ ပူႇၸၼီႇယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ပတိရူႇပတေႇသဝႃႇသေႃး သ ပုပ်ႉပေႇ သ ၵတပုၺ်ႇၺတႃႇ ဢတ်ႉတသမႃႇပၼိထိ သ ဢေႇတမင်ႇၵလမုတ်ႉတမင်ႇ။ ပႁုသိသၼ်ႇသႃႇ သိပၼ်ႇသႃႇ ဝိၼယေႃး သ သုသိၵ်ႉၶိတေႃး သုၽႃႇသိတႃႇ သ ယႃႇဝႃႇသႃႇ ဢေႇတမင်ႇၵလမုတ်ႉတမင်ႇ။ မႃႇတႃႇပိတု ဢုပထႃႇၼင်ႇ ပုတ်ႉထထရသ သင်ႇၵႁေႃး ဢၼႃႇၵုလႃႇ သ ၵမ်ႇမၼ်ႇတႃႇ ဢေႇတမင်ႇၵလမုတ်ႉတမင်ႇ။ တႃႇၼၼ်ႇသ ထမ်ႇမၸရိယႃႇ သ ၺႃႇတၵႃႇၼၼ်ႇသ သင်ႇၵႁေႃး ဢၼဝဇ္ၸႃႇၼိၵမ်ႇမႃႇၼိ ဢေႇတမင်ႇၵလမုတ်ႉတမင်ႇ။ ဢႃႇရတိ ဝိရတိ ပႃႇပႃႇ မဇ္ၸပႃႇၼႃႇ သ သင်ႇယမေႃး ဢပမႃႇတေႃး သ ထမ်ႇမေႇသု ဢေႇတမင်ႇၵလမုတ်ႉတမင်ႇ။ ၵႃႇလဝေႃး သ ၼိဝႃႇတေႃး သ သၼ်ႇတုတ်ႉထိ သ ၵတိၺ်ႇၺုတႃႇ ၵႃႇလေႇၼ ထမ်ႇမသဝၼင်ႇ ဢေႇတမင်ႇၵလမုတ်ႉတမင်ႇ။ ၶၼ်ႇတီႇ သ သေႃးဝသႃႇ သတ်ႉတႃႇ သမၼႃႇၼၼ်ႇ သ တသ်ႉသၼင်ႇ ၵႃႇလေႇၼ ထမ်ႇမသၵ်ႉၵသ်သ ဢေႇတမင်ႇၵလမုတ်ႉတမင်ႇ။ တပေႃး သ ပြမ်ႇမၸရိယၼ်ႇ သ ဢရိယသၸ်ႉၸႃႇၼ တသ်ႉသၼင်ႇ ၼိပ်ႉပႃႇၼသၸ်ႉၸိၵရိယႃႇ သ ဢေႇတမင်ႇၵလမုတ်ႉတမင်ႇ။ မုတ်ႉတသ်သ လေႃးၵထမ်ႇမေႇႁိ ၸိတ်ႉတင်ႇ ယသ်သ ၼ ၵမ်ႇပတိ ဢသေႃးၵင်ႇ ဝိရၸင်ႇ ၶေႇမင်ႇ ဢေႇတမင်ႇၵလမုတ်ႉတမင်ႇ။ ဢေႇတႃႇတိသႃႇၼိ ၵတွႃႇၼ သပ်ႉပတႃႇမပရႃႇၸိတႃႇ သပ်ႉပတႃႇ သေႃးတိင်ႇ ၵတ်ႉသၼ်ႇတိ တင်ႇ တေႇသ မင်ႇၵလမုတ်ႉတမင်ႇ။ မင်ႇၵလသုတ်ႉတင်ႇ ၼိထိတင်ႇ။ သႃႇ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ငွၼ်းဝႆႈ ပတ်ႉတႃႇ သႃႇထု ဢၼုမေႃးတၼႃႇ ၸူမ်းသိူဝ်းၸွမ်း ၸိူဝ်းၸဝ်ႈမီးၸူၵ်ႈမီးလၢပ်ႈ လႆႈမၢၵ်ႈမီး လႆႈလီသီဢွၼ် တူဝ်တွၼ်းသီၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸဝ်ႈ လႆႈၵႃႉဢွင်ႇၶၢႆမၢၼ်ၵၼ် ၸိူဝ်းၸဝ်ႈၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ် ၽေးၶဵၼ်ၽၢတ်ႇယၢၼ် လုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း လီယွင်ႈလီဢၢမ်း ၸူမ်းသိူဝ်းၸွမ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေး တီႈႁဵတ်းမႃးႁႃလႆႈ မီးၸူၵ်ႈမီးလၢပ်ႈ သြႃႇသမႃးလႆႈဢၢပ်ႈ ထၢပ်ႇထႅင်ႈပၼ်ယဝ်ႉၼႆၵေႃႈ ၶႅၼ်းတေႃႈ ၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၼင်ႇႁိုဝ် ဝႃႇသၼႃႇ ၵုသူဝ်ႇ ၽွၼ်းလီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈဢွၼ်ႇလႄႈပၢၼ်ဢွၼ်ႇ ႁဵတ်းႁႂ်ႈၵူၼ်းသွင်ၵေႃႉ လႆႈမႃးဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၸွမ်းၵၼ်သေလႄႈ ၵၢမ်ႇၸတႃႇဝႃႇသၼႃႇႁဝ်း တူၵ်းထွင်ႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် တဵမ်ဝဝ်းတဵမ်မွင် ၼင်ႇႁိုဝ် တၢင်းၶိုင်ပွင် တၢင်းႁဵတ်းႁၢင်ႈသၢင်ႈပွင် တေမၢၵ်ႈမီးတူဝ်းတွၼ်း ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၶတ်းၸႂ်ၶႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၶႃႈ။ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်း ႁွမ်သိမ်းငိုၼ်း ႁႂ်ႈပဵၼ်ငိုၼ်းတီႈပိူၼ်ႈႁုပ်ႈသိမ်းလႆႈ တီႈၵၢၼ်ၵႃႉၶၼ်တၢၼ်ႇၽူဝ်း ယုပ်ႈယွမ်းထိုင်ၼေႃႈ။ ပေႃးႁွမ်သိမ်းငိုၼ်းလႆႈၵေႃႈ ႁွမ်သိမ်းၶမ်း ၶမ်းၼႆႉ တေလႅၵ်ႈပဵၼ်ငိုၼ်းမိူဝ်ႈလႂ်ၵေႃႈ ၽႂ်းၼႃႈ ၵူၺ်းၼႃႇဝႃႈ ဢူဝ်ႈ ၶမ်းၵေႃႈမီးၼမ်ဢေႃႈ ပေႃးၸေးလေး ငိုၼ်းၵေႃႈမီးၼမ်ဢေႃႈ ႁဝ်းၵေႃႈႁွမ်သိမ်းပဵၼ်တီႈလိၼ် တီႈႁိူၼ်းတီႈယေးၵေႃႈလႆႈ ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ဝဵင်းၶျႆးၶႃႈဢေႃႈ ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ် တီႈလဵၼ်ႇႁႃႇၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်းႁဝ်းၶႃႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႇ တၢင်းၽႄသီႇ တၢင်းလဵၼ်ႇႁႃႇ ၽၢႆႇၶႂႃမိုဝ်းႁဝ်းၶႃႈ တီႈဝႃႈ လဵၼ်ႇႁႃႇၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၵေႃႈ ၵျႃႇသပတေး ဝၼ်းၽတ်းတီႈ 3 ၸၼေႇ ဝၼ်းသဝ်တီႈ 5 လႆႈလီၼႃႇၶႃႈ။ လွင်ႈၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ဝၼ်းတီႈ 3 ဝၼ်းတီႈ 4 ဝၼ်းတီႈ 5 ၸမ်ၸမ်ၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 11 တေၵႂႃႇမူၼ်းဢွၵ်ႇဝႃႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 17 ၽြႃးလူင်းမိူင်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 18 ၼႂ်းလိူၼ်ႁူဝ်တီႈ 10 ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၵႂႃႇတီႈမႄႈထႃႉ ႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ယဝ်ႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ယဝ်ႉၵေႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းထီႉ 3 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထုၵ်ႇၺႃး ပဵၼ်လိူၼ် 11 မႂ်ႇၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေး ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၵဵဝ်ႇၸႃႉတေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ပေႃးလိူၼ် 11 ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 11 ၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ ၼႃႈဝၢၼ်ႈၼႃႈႁိူၼ်း ႁွင်ႉ မိူဝ်ႈၽုၵ်ႈၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈမိူဝ်ႈၽုၵ်ႈၶႃႈ။ မိူင်းတႆးႁဝ်းၶႃႈ တွင်ႇၵီႇ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢေႃႈ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ပီႈၼွင်ႉၵဵင်းတွင်း ၵႃလိ ၵူၼ်ႇၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ၼႂ်းတၢင်းမိူင်းတႆး ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတႆႈဢဝ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ တင်းမိူင်းတႆးလႄႈမိူင်းထႆး။ မိူဝ်ႈၽုၵ်ႈ ၽႂ်လႂ်မီးပိင်ႇၺႃႇၺၢၼ်ႇ ၵဵဝ်ႇလူၺ်ႈလွင်ႈသၢၼ် ၶႅမ်ႉလီၼႃႇ တေၸႃႉသၢၼ်လႆႈၶႅမ်ႉလီၼႃႇ မိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႈ 13 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ်။ မိူဝ်ႈၽုၵ်ႈၶႅမ်ႉၼႃႇလွင်ႈၼႆႉ လွင်ႈၽုၵ်ႇလွင်ႈသွမ်း ဢဝ်ၵိင်ႇဢဝ်ၵၢၼ်းလႆႈလီထူၼ်ႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ မေႃသွၼ်ႉမေႃႉ မေႃတဵင်မေႃႉ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ပဵၼ်ဝၼ်းဢႃႇၼႃႇယႂ်ႇ။ သူးတွင်းတိူင်ႇၶႃႈ ဢႃႇၼႃႇႁဝ်းတေႁိူင်းပိုင်ႈသႂ်ၵႂႃႇၼႃႈ ဢုပ်ႉပိူင်ႇတူဝ်ၸဝ်ႈၵဝ်ႇလႆႈၼႃႈႁိူၼ်းလႆႈၼႃႈၵၢၼ် လႆႈၼႃႈဝၢၼ်ႈၼႃႈမိူင်း တူဝ်တွၼ်းၵႂႃႇၼႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈလီၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၶူးပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆးတႆႈ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇဢဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ၶိင်းသထေး ၼၢႆးသထေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၵရၼီႇယမတ္တ ၵုသလေၼ ယန္တသန္တံ ပတ္တံ ၽိသမေၸ သၵ်ႉၵေႃး ဢုၸူၸ သုဟုၸူၸ သုဝၸေႃး သတ်ႉသမုတု ဢၼတိမႃႇၼိ သန္တုသၵေႃးၸ သုၽလေႃးၸ ဢပၵ်ႉၶိသေႃးၸ သံယေႃးၵဝုတ်ႉတိ သန္တိန္တရိယေႃးၸ ၼိပၵ်ႉၶေႃးၸ ဢပၵ်ႉၶပေႃး ၵုလေႇသဝ ၼႃႇၼုၵိတေႃး ၼႃႇၸ ၵုတမႃႇၸရေႇ ၵိၼ်ႇၸိ ယေၼ ဝိၺ်ႇၺု ပရိဢုပဝတေႇယုင်ႇ သ သုခိၼေႃး ဝႃႈ ၶေႇမိၼေႃး ႁွၼ်တု သပ်ႉပသတ်ႉတႃႇ ၽဝၼ်တု သုခိတတႃႇ။